ႁႄႇလူဝ်ႇ ၶႅမ်ႉၼႃႇၼေႃႈ ၶႅမ်ႉၼႃႇၶႃႈ။ မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ မႂ်ႇသုင်ၶႃႈ။ သြႃႇၶူးမိူင်းလီ ဢဝ်ၶူဝ်းသွင်ႇ ပၼ်ပူႇၸႃး ဢၼ်ၼႆႉ သႂ်ႇၵွပ်ႇမႃးပၼ်ၼေႃႈၶႃႈၼေႃႈ သႂ်ႇၵွပ်ႇပၼ်ၼေႃႈၶႃႈ။ ၼႆႉ သႂ်ႇၵွပ်ႇႁေ ပေႃးသႂ်ႇၵွပ်ႇယဝ်ႉၵေႃႈ သႂ်ႇသၢႆပၼ်ႁေ ႁဵတ်းၼႆၶႃႈ။ ဢၼ်ၼႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၶႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း။ ဢၼ်ၼႆႉ ၸဝ်ႈသီႇဝလီႇ ဢၼ်ၼႆႉသမ်ႉ လူင်ၽေႃႉငိုၼ်း ဢၼ်ၼႆႉသမ်ႉ ၽြႃးတၼ်းၸႂ် ဢၼ်ၼႆႉသမ်ႉ ၸဝ်ႈသီႇဝလီႇၶီႇပႄႉ ဢၼ်ၼႆႉ ၸဝ်ႈသီႇဝလီႇပႃးၶွၼ်ႉၶႃႈၼေႃႈ။ ၸဝ်ႈသီႇဝလီႇ ၸဝ်ႈသီႇဝလီႇ ပႃးၶွၼ်ႉတဝ်ႉၶႃႈ။ ၽြႃးၸဝ်ႈ ဢမ်ႇၸႂ်ႈ ၸဝ်ႈသီႇဝလီႇ ယဝ်ႉၵေႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ယဝ်ႉၵေႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ယၢင်ႇထႅင်ႈၼႆႉ ၸဝ်ႈသီႇဝလီႇ ၶီႇၸၢင်ႉ ၶီႇမႃႉၼေႃႈ၊ ၸဝ်ႈသီႇဝလီႇ ၶီႇၸၢင်ႉ ၶီႇမႃႉ ၶီႇပႄႉ ယဝ်ႉၵေႃႈ လူင်ၽေႃႉငိုၼ်းၼႃႇ လူင်ၽေႃႉငိုၼ်း လူင်ၽေႃႉငိုၼ်း။ သႂ်ႇသၢႆပၼ်ၵေႃႈ သၢႆမီးသွင်မဵဝ်း။ ဢၼ်ၼႆႉ သၢႆၼမ်ႉငိုၼ်းၶႃႈၼႆႉ၊ ဢၼ်ၼႆႉ သၢႆၼမ်ႉငိုၼ်း မီးငိုၼ်းမီးၶမ်း သၢႆၼမ်ႉငိုၼ်း။ ဢၼ်ၼႆႉသမ်ႉ သၢႆလိူင် သၢႆလိူင်ၼႆႉ မီးသတိ မီးသတိ။ လုင်းသြႃႇ မီးပီႈၼွင်ႉသင်ႇဝႆႉၶႃႈ တေဝႃႈဢဝ်သူးၼႆႉႁဵတ်းၵွၼ်ႇ ႁဵတ်းတိုၵ်ႉႁဵတ်းတင်းဝၼ်းၶႃႈ။ မိူဝ်ႈၼႆႉ ဢမ်ႇလႆႈထၢႆႇထွတ်ႈသူတ်းၼႃႇ ႁဵတ်းၵၢၼ်တင်းဝၼ်းၶႃႈ။ ဢၼ်ၼႆႉတႄႉ ႁႃႇၼုမၢၼ်းၶႃႈ ဝႃႈၼႆ ႁႃႇၼုမၢၼ်း ႁႃႇၼုမၢမ်ႇ ႁႃႇၼုမၢမ်ႇၼႃႇ ႁႃႇၼုမၢမ်ႇ ႁႃႇၼုမၢမ်ႇၶႃႈ ၼႆႉ ၼႆႉ သၢႆတူဝ်ဢွၼ်ႇ သႂ်ႇၶိုၼ်း ၵမ်းၵေႃႈသႂ်ႇ ၼႃႇၶႃႈ။ ဢၼ်ၼႆႉ သႂ်ႇသၢႆဝႆႉႁႂ်ႈၼႆၶႃႈၼေႃႈ၊ သႂ်ႇသၢႆဝႆႉၶႃႈၼႆႉ၊ သႂ်ႇသၢႆဝႆႉၶႃႈ၊ သႂ်ႇသၢႆဝႆႉ ပေႃးဝႃႈပူႇၸႃးၵေႃႈ ႁွႆႈၵမ်းလဵဝ်လႆႈၶႃႈၼႃႇ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၵေႃႈ သႂ်ႇသၢႆပၼ်ၵမ်းလဵဝ်၊ မီးၵွပ်ႇမၼ်းပၼ် မီးသၢႆပႃးၵမ်းလဵဝ်ႁႂ်ႈၼႆၶႃႈ။ ၶႅမ်ႉၵႄႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ယဝ်ႉၵေႃႈ ၸဝ်ႈၽြႃးတၼ်းၸႂ် ယဝ်ႉၵေႃႈ ၽြႃးလူင်ၽေႃႉငိုၼ်း ၸဝ်ႈသီႇဝလီႇ ၶီႇမႃႉ ၶီႇၸၢင်ႉ ၸဝ်ႈသီႇဝလီႇ ၼင်ႈ ယဝ်ႉၵေႃႈ ၽြႃး ဢၼ်ၼႆႉ ၽြႃး ဢၼ်ၼႆႉ ၽြႃးသိၼ်ၼိုင်ႈၶႃႈၼေႃႈ၊ ၽြႃးသိၼ်ၼိုင်ႈ ၽြႃးသိၼ်ၼိုင်ႈ။ ဢၼ်ၼႆႉ ၽႂ်ၵႃႉၶၢႆၶႃႈ၊ ဢၼ်ၼႆႉ ၽႂ်ၵႃႉၶၢႆၼႃႇ၊ ၽႂ်ၵႃႉၶၢႆလီၶႃႈ။ ဢၼ်ၼႆႉ ၸဝ်ႈသိၼ်ၼိုင်ႈၶႃႈၼေႃႈ၊ ၸဝ်ႈၽြႃးသိၼ်ၼိုင်ႈ။ ဢၼ်ၼႆႉ ၸဝ်ႈသီႇဝလီႇ သီႇဝလီႇ ၸဝ်ႈသီႇဝလီႇ လၢပ်ႈလီ ၸဝ်ႈသင်ႇၵေႇၸေး သထေးတေႃႇၸူဝ်ႈ ၸဝ်ႈဢုပၵုၵ်ႉဝေႉၽေး ၶႅမ်ႉၵႄႈ ၼႃႇၶႃႈ။ လူင်ၽေႃႉငိုၼ်းၶႃႈ လူင်ၽေႃႉငိုၼ်း။ ဢၼ်ၼႆႉသမ်ႉပဵၼ် ဢၼ်ၼႆႉသမ်ႉ မၢၵ်ႇၶွၼ်ပွင်းၶႃႈ၊ မၢၵ်ႇၶွၼ်ပွင်း မၢၵ်ႇၶွၼ်ၽီလူးၶႃႈ။ ဢၼ်ၼႆႉ ပေႃးဝၼ်းသဝ် ဝၼ်းဢင်းၵၢၼ်း ဝၼ်းဢႃးတိတ်ႉ ဢဝ်သႂ်ႇၼမ်ႉၼမ်ႉ ႁႂ်ႈသုၵ်ႈႁူဝ် ၼွၼ်းၽၼ်ႁၢႆႉ ၼွၼ်းဢမ်ႇလပ်း ၼွၼ်းၵႃႈယွႆႈၵႃႈယိုတ်ႈၼႃႇ။ ၸိူဝ်းၼႆႉ ဢၢပ်ႇၼမ်ႉမၢၵ်ႇၶွၼ်ၶႃႈ။ ၼႆႉ မၢၵ်ႇၶွၼ်ပွင်းၶႃႈၼႆႉ မၢၵ်ႇၶွၼ်ပွင်း ၸဝ်ႈသြႃႇမုၼ်ၸဝ်ႈၶႃႈၼႃႇ ႁဵတ်းပွင်းမႃး မၢၵ်ႇၶွၼ်ပွင်း။ ဢၼ်ၼႆႉပဵၼ်မၢၵ်ႇၶွၼ်ပွင်း ဢၼ်ၼႆႉပဵၼ်ၶူဝ်းသွင်ႇ ၶူဝ်းသွင်ႇ ပဵၼ်ၶူဝ်းသွင်ႇလီၶႃႈ ၶူဝ်းသွင်ႇလီလီ။ ယဝ်ႉၵေႃႈ ဢၼ်ၼႆႉသမ်ႉ မုၼ်ၸၢင်းၸဝ်ႈၶဝ် ႁဵတ်းမႃးသမ်ႉ ၼႆႉပဵၼ် ၸဝ်ႈသြႃႇလူင်မိူင်းသူႈၶႃႈ၊ ၸဝ်ႈသြႃႇမိူင်းသူႈ ၸဝ်ႈသြႃႇပိၺ်ႇၺႃႇၽေႃးၵ ၸဝ်ႈသြႃႇလူင် ၸဝ်ႈသြႃႇပိၺ်ႇၺႃႇၽေႃးၵမိူင်းသူႈၶႃႈ။ ၸဝ်ႈသြႃႇပိၺ်ႇၺႃႇၽေႃးၵမိူင်းသူႈ ၸဝ်ႈသြႃႇၼႆႉလီၵႄႈၶႃႈၼႆႉ။ ဢၼ်ၼႆႉၵေႃႈမီးသၢႆၶႃႈ၊ မီးသၢႆႁွႆႈၶေႃးလႆႈၶႃႈၼႃႇ၊ ႁွႆႈၶေႃးလႆႈၶႃႈ၊ မီးသႂ်ႇသၢႆဢဝ်ၶႃႈ။ ၵမ်းၼႆႉ တၢင်းလင်ၼႆႉပဵၼ်လိၼ်ဢွင်ႇၶႃႈၼႆႉ တၢင်းလင်ၼႆႉ။ ဢၼ်မုၼ်ၸၢင်းၶဝ်ၵေႃႈဝႆႈတီႈၽြႃး တီႈမိူင်းၽြႃးၼေႃႈ ဢဝ်မႃးလိၼ်ၸဵတ်းတီႈၶႃႈဝႃႈၼႆႉ။ တီႈၽြႃးပဵၼ်ၸဝ်ႈၵိူတ်ႇႁေ တီႈၽြႃးပဵၼ်ၸဝ်ႈလႆႈသပ်ႉပၺုတၺၢၼ်ႇ တီႈၽြႃးပဵၼ်ၸဝ်ႈႁေႃးတြႃးထမ်ႇမၸၵ်ႉၵျႃႇ တီႈၽြႃးပဵၼ်ၸဝ်ႈၶျွတ်ႈပၸ်ႉၸဝၵ်ႉၵီႇၼၼ်ႉၼႃႇ ႁေႃးထမ်ႇမၸၵ်ႉၵျႃႇ ယဝ်ႉၵေႃႈတီႈၽြႃးပဵၼ်ၸဝ်ႈ ဢဝ်ၼိၵ်ႈပၢၼ်ႇၸိူဝ်းၼႆႉ ၸဵတ်းတီႈၶႃႈဝႃႈၼႆႉ လိၼ်ၼႆႉ။ ဢၼ်ၼႆႉပဵၼ်လိၼ်ၸဵတ်းတီႈ တီႈမိူင်းၽြႃးပဵၼ်ၸဝ်ႈ မုၼ်ၸၢင်းၶဝ်ဢဝ်မႃး ႁဵတ်းလုင်း ႁဵတ်းလုင်းႁေၵေႃႈ ႁဵတ်းပဵၼ်ႁၢင်ႈၵွင်းမူးၶႃႈၼေႃႈ၊ ႁဵတ်းပဵၼ်ႁၢင်ႈၵွင်းမူး ယဝ်ႉၵေႃႈ သႂ်ႇသၢႆဝႆႉ သႂ်ႇသၢႆႁွႆႈၶေႃး။ တၢင်းၼႃႈပဵၼ်ၸဝ်ႈသြႃႇပိၺ်ႇၺႃႇၽေႃးၵ တၢင်းလင်ပဵၼ်လိၼ်ၸဵတ်းတီႈၶႃႈၼေႃႈ၊ လိၼ်ဢွင်ႇၸဵတ်းတီႈ။ ဢၼ်ၼႆႉၵေႃႈ ၵူဝ်းၵႆႇ ယူႇလီၵိၼ်ဝၢၼ် လွတ်ႈၽေးၶဵၼ်လီ။ ယဝ်ႉၵေႃႈ ဢၼ်ၼႆႉသမ်ႉပဵၼ်တွင်းၶႃႈ၊ ၼႆႉတႄႉပဵၼ်တွင်းၶႃႈ၊ ပဵၼ်တွင်းၸႅတ်ႈၸႅတ်ႈၶႃႈ၊ ၼႆႉတႄႉတွင်းၸၢတ်ႈၵဝ်ႇ။ ဢၼ်ၼႆႉလူင်ၽေႃႈငိုၼ်းၶႃႈ၊ လူင်ၽေႃႈငိုၼ်း။ ပေႃးၽႂ်ႁွႆႈၵေႃႈ ပိူၼ်ႈဝႃႈလူင်ၽေႃႈငိုၼ်း လၢပ်ႈလီ ၽၢႆႇႁႃငိုၼ်း။ ယူႇတီႈလႂ်ၵေႃႈလႆႈၵိၼ် ယူႇတီႈလႂ်ၵေႃႈလႆႈၵိၼ် ၵႂႃႇတၢင်းလႂ်ၵေႃႈလႆႈၵိၼ်ဢႃႈ လူင်ၽေႃႈငိုၼ်းၼႆႉၼေႃႈ။ မီးငိုၼ်းၵႃႈ ၽၢႆႇမီးငိုၼ်းၶႃႈၼေႃႈ။ ဢၼ်ၼႆႉလူင်ၽေႃႈငိုၼ်း မီးသႂ်ႇသၢႆႁေ မီးၵွပ်ႇပၼ်ၵမ်းလဵဝ်ၼႆႉ သူင်ႇပၢႆသၼီးပၼ်ၵေႃႈလႆႈ ၵဵပ်းငိုၼ်းပၢႆတၢင်းၵေႃႈလႆႈၶႃႈ။ ၼႆႉ ပေႃးၶႂ်ႈလႆႈၶႃႈၼႃႈ။ ၼႆႉပဵၼ်ၶူဝ်းသွင်ႇလီၶႃႈ။ ၶူဝ်းသွင်ႇလီတႄႉတႄႉၶႃႈၼႆႉ။ မိူဝ်ႈၼႆႉ ဢမ်ႇလႆႈထၢႆႇထွတ်ႈသူတ်း ယွၼ်ႉႁဵတ်းဢၼ်ၼႆႉတင်းဝၼ်းၶႃႈ တိုၵ်ႉယဝ်ႉၶႃႈၼႃႈ။ လႆႈမၢၵ်ႇၶွၼ်ပွင်းႁေ လႆႈၶူဝ်းသွင်ႇလီႁေ ယဝ်ႉၵေႃႈ လႆႈမၢၵ်ႇၶွၼ်ပွင်းႁေ ၼႃႈ။ ယဝ်ႉၵေႃႈ မီးၽယွင်းၵျၢမ်း မီးၽယွင်းမဵတ်ႉတႃႇ ယဝ်ႉၵေႃႈ မီးလၢၵ်ႈၽွႆး ၵူႈမဵဝ်းၵူႈမဵဝ်းၶႃႈၼေႃႈ၊ လၢၵ်ႈၽွႆးၵေႃႈမီး။ ဢေႃႈၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ပေႃးၽႂ်ၶႂ်ႈလႆႈလၢၵ်ႈၽွႆးလီ ၶူဝ်းသွင်ႇလီၵေႃႈ ၵပ်းသိုပ်ႇမႃးၶႃႈၼေႃႈ။ မႂ်ႇသုင်ၶႃႈ ၼႆႉၶႃႈ မႃး ဢၼ်ၼႆႉလႆႈပဵၼ်တွင်းၶႃႈ ၶႅမ်ႉလီၼႃႇၼႆႉ။ ဢၼ်ၼႆႉပဵၼ်ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၶႃႈၼႆႉ။ ၶႅမ်ႉၸႃႉ ၶွင်လီၶႃႈ။ ၶႃႈ မႂ်ႇသုင်ၶႃႈ။ ယွၼ်းႁႂ်ႈၵူႈၵေႃႉ ၽူႈထွမ်ႇငိၼ်းၶဝ်ၵူႈၵေႃႉ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ တူၺ်းၶဵင်ႇၽြႃးၶဝ်ၵွၼ်ႇ။